မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ်ၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 30 လိူၼ်ထူၼ်ႈ 6 ပီ 2025။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈတွၼ်ႈၼႆႉၶႃႈ တေဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းလွၼ်ႉမွၼ်းၵႂၢမ်းသွၼ်ၸႂ်ၼႆၶႃႈၼေႃႈ။ ၵေႃႈတေမီးယူႇလၢႆလၢႆတွၼ်ႈၶႃႈ။ ၼႂ်းတွၼ်ႈၼၼ်ႉၵေႃႈ တေပႃးလွင်ႈဝႃႈ ၸဝ်ႈဝွတ်ႈၸဝ်ႈၵၢမ်ႇဢၼ်ဝႃႈၼၼ်ႉ ဢမ်ႇၸႂ်ႈၽႂ်တီႈလႂ် ပဵၼ်ၵူၼ်းၸမ်တူဝ်ႁဝ်းၵူၺ်းၼႆၶႃႈဢေႃႈ။ ပေႃးယဝ်ႉၵေႃႈ ၶေႃႈသတိၼႂ်းၵၢၼ်ၸႂ်ႉတိုဝ်း ၽဝၸၢတ်ႈပၢၼ်ၵူႈမိူဝ်ႈဝၼ်းၼႆၶႃႈ။ ဢွၼ်တၢင်းပိူၼ်ႈ ႁဝ်းမႃးထွမ်ႇတူၺ်းတွၼ်ႈၼႆႉဢွၼ်တၢင်းၼႆၶႃႈဢေႃႈၼႃႇ။ ၶေႃႈထီႉၼိုင်ႈၼႆႉၶႃႈ ၶဝ်တႅမ်ႈဝႆႉဝႃႈ လိုမ်းဢီႈသင်ၵေႃႈလိုမ်းလႆႈ ၵူၺ်းၵႃႈဝႃႈ ယႃႇပေလိုမ်းတူဝ်ၼႆၶႃႈ။ ဢၼ်ၼႆႉၵေႃႈ လမ်ႇလွင်ႈတႄႉတႄႉၶႃႈၼေႃႈ။ ႁဝ်းၶႃႈလႆႈပဵၼ်ၽႂ်လုၵ်ႉတီႈလႂ်မႃး ဝႃႈသင်ဝႃႈၸိူဝ်းၼႆႉ ႁဝ်းဢမ်ႇလီလိုမ်းတူဝ်ၼႆဝႃႈၼေႃႈ။ ၵမ်းၼႆႉ ၶေႃႈထီႉသွင်ၶႃႈ လၢတ်ႈၵႂၢမ်းဢီႈသင်ၵေႃႈလႆႈၼႆဢေႃႈ ၵူၺ်းၵႃႈဝႃႈ ယႃႇပေလၢတ်ႈၵႂၢမ်းဢၼ်သၢင်ႈၽူႈၶဵၼ်ၼႆၶႃႈ။ လွင်ႈလၢတ်ႈၸႃၼႆႉ လမ်ႇလွင်ႈလႄႈ လွင်ႈယႂ်ႇတႄႉတႄႉၶႃႈၼႃႇ။ မၢင်ၵေႃႉၼႆႉ လၢတ်ႈၸႃၼႆႉၵေႃႈ ၶူၺ်းသူၼ်းႁႂ်ႈၵူၼ်းတင်းၼမ်ၶႃႈၼေႃႈ မႃးပဵၼ်ၾၢႆႇတူဝ်ၸဝ်ႈၵဝ်ႇ ၶူၺ်းသူၼ်းႁႂ်ႈမီးလွင်ႈဢွမ်ႇလွမ်ႈၽွမ်ႉၵၼ် ၶူၺ်းသူၼ်းႁႂ်ႈပိူၼ်ႈႁၵ်ႉပႅင်း ဝႃႈသင်ဝႃႈ ႁဵတ်းၸိူင်ႉၼႆၼႃႇ။ ၵူၺ်းၵႃႈဝႃႈ မၢင်ၵေႃႉၼႆႉ လၢတ်ႈၵႂၢမ်းဢွၵ်ႇမႃးၵေႃႈ မိူၼ်ၼင်ႇဝႃႈ ႁဵတ်းႁႂ်ႈမီးလွင်ႈတႅၵ်ႇယႅၵ်ႈတႅၵ်ႇယၢႆႈ ႁဵတ်းႁႂ်ႈမီးၽူႈၶဵၼ်တိူဝ်းၼမ်မႃးလႄႈ ၸိူဝ်းၼႆႉ ၵဵဝ်ႇလူၺ်ႈလွင်ႈၵၢၼ်လၢတ်ႈၸႃၼႆႉ လမ်ႇလွင်ႈၼႃႇၶႃႈၼေႃႈ။ ပေႃးဝႃႈႁဝ်းၶႃႈပဵၼ်ၵူၼ်းတီႈဢၼ်တၢင်တူဝ်ၵူၼ်းတင်းၼမ် တူဝ်ယၢင်ႇပိူင်တႅၵ်ႈမၼ်း ႁဝ်းၶႃႈပဵၼ်ၵူၼ်း ဢမ်ႇၸႂ်ႈၵူၼ်းလွတ်ႈလႅဝ်းၼႃႇၼေႃႈ ပဵၼ်ၵူၼ်းၼႂ်းမူႇၼႂ်းၸုမ်းႁႃႉသင်ႁႃႉလႄႈ ၸိူဝ်းၼႆႉၵေႃႈ ယိင်ႈၶႅၼ်းၼႃႇယဝ်ႉၼႆၼေႃႈ ၼႂ်းတွၼ်ႈၶွင်ၵၢၼ်လၢတ်ႈၸႃ။ ၵွပ်ႈပိူဝ်ႈဝႃႈ ပေႃးဝႃႈမၼ်းလၢတ်ႈၵႂႃႇတိူဝ်ႉၶိုၵ်ႉၼႆ မၼ်းဢမ်ႇၸႂ်ႈဝႃႈတိူဝ်ႉတူဝ်ၵဝ်ႇၵူၺ်း မၼ်းတိူဝ်ႉပႃးသရေႇၼႃႈတႃ ၵုင်ႇသိၵ်ႉၶႃႇ မူႇၸုမ်း ဝႃႈသင်ဝႃႈ ၸိူဝ်းၼႆႉ ပႃးထႅင်ႈလူးၵွၼ်ႇ ႁဵတ်းၼႆၶႃႈဢေႃႈ။ ၵမ်းၼႆႉ မႃးထႅင်ႈၶေႃႈထီႉသၢမ်ၶႃႈၼႃႇ။ ၵူဝ်ဢီႈသင်ၵေႃႈလႆႈၼႆၶႃႈ ၵူၺ်းၵႃႈယႃႇပေၵူဝ်လွင်ႈႁဵတ်းလီၼႆၼေႃႈ။ လွင်ႈႁဵတ်းလီဢၼ်ဝႃႈၼႆႉ ၼႄႉၼွၼ်းၶႃႈ မၼ်းလႆႈၼမ်ႉတွၼ်းၽွၼ်းလီမၼ်းၼႆႉ ၸွမ်းမႃးတႄႉတႄႉ ႁဵတ်းၸိူင်ႉၼႆၶႃႈဢေႃႈၼႃႇ။ ပေႃးဝႃႈႁဝ်းၶႃႈမႃးလဵပ်ႈႁဵၼ်းတူၺ်း ဢမ်ႇဝႃႈတေပဵၼ်တူဝ်ၸဝ်ႈၵဝ်ႇႁႃႉ ၼႃႈႁေႃတေႃႇႁိူၼ်းႁႃႉ ပႃးၸဵမ်ၸိုင်ႈမိူင်း ဝၢၼ်ႈမိူင်းလႄႈ ၸိူဝ်းၼႆႉၶႃႈ။ ပေႃးဝႃႈမီးလွင်ႈတိုဝ်းၵမ်ႁဵတ်းသၢင်ႈလီ မီးပၵ်းမီးပိူင် ပေႃးဝႃႈၼႆၸိုင် ၼႄႉၼွၼ်းၶႃႈ ၽွၼ်းပၢင်ႇၽွၼ်းလီ လွင်ႈၶိုၼ်ႈယႂ်ႇတိူဝ်းတွၼ်းလႄႈ ၸိူဝ်းၼႆႉၼႆႉ မၼ်းၸွမ်းမႃးၼႆၼေႃႈ။ ၵမ်းၼႆႉမႃးထႅင်ႈၶေႃႈၼိုင်ႈ ၶႂ်ႈပႅတ်ႈဢီႈသင်ၵေႃႈပႅတ်ႈလႆႈၼႆဝႃႈ ၵူၺ်းၵႃႈဝႃႈ ယႃႇပေပႅတ်ႈၵူၼ်းတီႈဢၼ်ပိူၼ်ႈလီတေႃႇႁဝ်းၼႆၼေႃႈ။ ဢၼ်ၼႆႉလမ်ႇလွင်ႈတႄႉၶႃႈၼေႃႈ။ ဢၼ်ၼႂ်းလူၵ်ႈလုမ်ႈၾႃႉမိူင်းၵူၼ်းလူင်ၼႆႉၶႃႈၼႃႇ ၵူၼ်းတီႈဢၼ်ပိူၼ်ႈလီတေႃႇႁဝ်းၼႆႉ မၼ်းမီးဢမ်ႇလၢႆၵေႃႉၵူၺ်းၼႆၶႃႈ။ ၵွပ်ႈၼၼ်လႄႈ ပေႃးဝႃႈႁဝ်းၶႃႈႁူပ်ႉထူပ်းႁၼ်ၵူၼ်းတီႈပိူၼ်ႈလီတေႃႇႁဝ်းၼၼ်ႉ ႁဝ်းၶႃႈယႃႇပေပွႆႇပႅတ်ႈပိူၼ်ႈ ႁဝ်းၶႃႈယႃႇပေလိုမ်းပိူၼ်ႈၼႆၶႃႈၼေႃႈ။ ၵမ်းၼႆႉမႃးထႅင်ႈၶေႃႈၼိုင်ႈၶႃႈ ႁဵတ်းဢီႈသင်ၵေႃႈလႆႈၼႆၼေႃႈ ၵူၺ်းၵႃႈဝႃႈ ယႃႇပေႁဵတ်းႁႂ်ႈပိူၼ်ႈလႆႈလိူတ်ႇႁွၼ်ႉမႆႈ ယွၼ်ႉပိူဝ်ႈႁဝ်းၼႆၶႃႈ။ ၵူၼ်းႁဝ်းၶႃႈၵိူတ်ႇပဵၼ်ၵူၼ်းမႃးၼိုင်ႈၵေႃႉၶႃႈ ၾိင်ႈၵူၼ်းလီ ၵူၼ်းၵတ်ႉၵူၼ်းၵျႃႉဢၼ်ဝႃႈၼႆႉ ၶဝ်တေဢမ်ႇသၢင်ႈလွင်ႈလိူတ်ႇႁွၼ်ႉမႆႈပၼ်ၽႂ်ၼႆၶႃႈဢေႃႈ။ ဢေႃႈၶႃႈ ၵွပ်ႈပိူဝ်ႈၼၼ်လႄႈ ႁႂ်ႈႁဝ်းၶႃႈဝူၼ်ႉၶေႃႈၵႂၢမ်းၸိူဝ်းၼႆႉဝႆႉ ၼႂ်းၸႂ်ႁဝ်းၶႃႈယူႇတႃႇသေႇၶႃႈ။ ဢမ်ႇဝႃႈႁဝ်းၶႃႈတေဝူၼ်ႉ တေလၢတ်ႈ တေႁဵတ်း တေသၢင်ႈဢီႈသင်ၵေႃႈယဝ်ႉ ႁႂ်ႈႁဝ်းၶႃႈမီးသတိဝီႇရိယ ဝူၼ်ႉၼမ်ၼမ်သေၵွၼ်ႇၼႆႉ တေလီလိူဝ်သေပိူၼ်ႈယဝ်ႉၼႆၶႃႈၼႃႇ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၶႃႈၼေႃႈ ၶႃႈၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈ လွၼ်ႉမွၼ်းၵႂၢမ်းသွၼ်ၸႂ်ပၼ်ပၢႆးဝူၼ်ႉၼႆၶႃႈဢေႃႈ။ ၵမ်းၼႆႉႁဝ်းၶႃႈတေမႃးထႅင်ႈတွၼ်ႈၼိုင်ႈၶႃႈ ၵဵဝ်ႇၵပ်းလူၺ်ႈလွင်ႈၸဝ်ႈဝွတ်ႈၸဝ်ႈၵၢမ်ႇၼႆၶႃႈဢေႃႈ။ ပေႃးဝႃႈမႃးလၢတ်ႈၵဵဝ်ႇလူၺ်ႈလွင်ႈၸဝ်ႈဝွတ်ႈၸဝ်ႈၵၢမ်ႇၼႆၸိုင် လၢႆလၢႆၵေႃႉၵေႃႈ တေငိၼ်းဝႃႈလီၵူဝ်ၼႃႇ ႁဵတ်းၼႆၼေႃႈ။ ၵွပ်ႈပိူဝ်ႈဝႃႈမၼ်းၸွမ်းယႃႉၸွမ်းၵဝ်း ယူႇတႃႇသေႇ ႁဵတ်းၼႆၼၼ်ႉၶႃႈၼႃႇၼႆ။ မၢင်ၵေႃႉဝူၼ်ႉဝႃႈတေပဵၼ်ၵူၼ်းတီႈၵႆတူဝ်ႁဝ်း ဢမ်ႇၼၼ်ၵေႃႈပဵၼ်ၽီပဵၼ်ႁၢင်ႈယူႇ ႁဵတ်းၼႆၼေႃႈ။ တႄႉတႄႉမၼ်းယဝ်ႉၼၼ်ႉၼႆ ၸဝ်ႈဝွတ်ႈၸဝ်ႈၵၢမ်ႇဢၼ်ဝႃႈၼၼ်ႉ ဢမ်ႇၸႂ်ႈၽႂ်တီႈလႂ်ၶႃႈ ပဵၼ်ၵူၼ်းၸမ်ၸမ်ႁဝ်းၶႃႈၵူၺ်းၼႆၼေႃႈ။ မိူၼ်ၸိူင်ႉၼင်ႇ ပေႃႈမႄႈလုၵ်ႈပီႈၼွင်ႉ ၵူဝ်ၸၢတ်ႈပၢၼ် ၵေႃႉႁၵ်ႉၵေႃႉပႅင်း ဢူၺ်းၵေႃႉဢူၺ်းသႄႈ ယၢတ်ႈပီႈၼွင်ႉႁဝ်း ၸိူဝ်းၼႆႉယဝ်ႉ ၵူၼ်းဢၼ်ယူႇၼႂ်းတူင်ႇဝူင်းႁိမ်းႁွမ်းႁဝ်းၼႆႉယဝ်ႉၼႆဢေႃႈ။ ယွၼ်ႉပိူဝ်ႈဝႃႈ ၵၢၼ်တီႈႁဝ်းၶႃႈလႆႈမႃးႁူပ်ႉထူပ်းၵၼ်ၼႂ်းၸၢတ်ႈၼႆႉၼႆႉၼႆ ယွၼ်ႉပိူဝ်ႈဝႃႈ မိူဝ်ႈၸၢတ်ႈၵွၼ်ႇတီႈပူၼ်ႉမႃးၼၼ်ႉ ႁဝ်းၶႃႈလႆႈၵေႃႇသၢင်ႈႁဵတ်းသၢင်ႈႁူမ်ႈၵၼ်ဝႆႉၼႆဢေႃႈ။ မၢင်ၸိူဝ်းတီႈဢၼ်လႆႈႁူမ်ႈၵၼ်ႁဵတ်းသၢင်ႈဝႆႉ လွင်ႈတၢင်းလီၼၼ်ႉၼႆ ၸၢတ်ႈၼႆႉၵေႃႈ လႆႈမႃးႁူပ်ႉထူပ်းၵၼ် မိူၼ်ၸိူင်ႉၼင်ႇ ပဵၼ်ၽူဝ်မေးတီႈလီတေႃႇၵၼ်ၶႃႈၼေႃႈ။ ႁဵတ်းသင်ၵေႃႈတေႃႇ ၵေႃႇသင်ၵေႃႈမၢၼ်ႇ လုၵ်ႈလၢင်းၵိူတ်ႇမႃးၼႆႉၵေႃႈ ပဵၼ်လုၵ်ႈလီလၢင်းၵႃႈ ဝႃႈငၢႆႈ သွၼ်ငၢႆႈ ဝႃႈငၢႆႈထွမ်ႇၵႂၢမ်းၶႃႈၼေႃႈ။ မီးပီႈၼွင်ႉၵေႃႈ မေႃဢွမ်လွမ်ၽွမ်ႉၵၼ် ႁၵ်ႉၵၼ် ႁဵတ်းၸိူင်ႉၼႆၼႃႇ ယၢတ်ႈပီႈၼွင်ႉၵေႃႈလီ ဢူၺ်းၵေႃႉၵေႃႈလီ လႄႈၸိူင်ႉၼႆ။ ၵၢၼ်တီႈႁဝ်းၶႃႈၵိူတ်ႇမႃးၺႃး ပေႃႈလီမႄႈလီ ၵေႃႉႁၵ်ႉလီ လုၵ်ႈလၢင်းလီ ဢူၺ်းၵေႃႉလီ တူင်ႇဝူင်းလီၼႆႉ ပွင်ႇဝႃႈ မိူဝ်ႈၸၢတ်ႈၵွၼ်ႇဝၼ်းလင် ႁဝ်းလႆႈႁဵတ်းသၢင်ႈလွင်ႈလီမႃး ႁဵတ်းၼႆၶႃႈဢေႃႈ။ မၢင်ၵေႃႉသမ်ႉၶႃႈၼေႃႈ ၵိူတ်ႇမႃးၸၢတ်ႈၼႆႉ ၺႃးပေႃႈဢမ်ႇလီ မႄႈဢမ်ႇလီ လုၵ်ႈဢမ်ႇလီ ၺႃးဢမ်ႇလီၼႆၵေႃႈ မၼ်းပဵၼ်ယွၼ်ႉပိူဝ်ႈဝႃႈ မိူဝ်ႈၸၢတ်ႈၵွၼ်ႇၼၼ်ႉ လႆႈႁဵတ်းသၢင်ႈသင်ဝႆႉတီႈၵၼ်ႁေ ၸၢတ်ႈၼႆႉသမ်ႉ လူဝ်ႇမႃးသၢႆႈတႅၼ်းၶိုၼ်းၼၼ်ႉၼႃႇၼေႃႈ။ မိူၼ်ၼင်ႇမၢင်ၵေႃႉၼႆႉ လႆႈသဵင်ႈငိုၼ်းၸွမ်းလုၵ်ႈလၢင်း ၸဵမ်မိူဝ်ႈလဵၵ်ႉတေႃႇပေႃးယႂ်ႇ ၵေႃႈတိုၵ်ႉလႆႈသဵင်ႈယူႇတိၵ်းတိၵ်း ၵုမ်ႇပဵၼ်ၼမ်ႉႁူဝ်ၼမ်ႉတႃ လႆႈတုၵ်ႉလႆႈယၢပ်ႇၽိုတ်ႇၸွမ်းဢႃႇ ၸိူဝ်းၼႆႉ ႁဵတ်းၼႆၶႃႈ။ ၵွပ်ႈၼၼ်လႄႈ ၵူၼ်းၸိူဝ်းဢၼ်လႆႈႁူပ်ႉထူပ်းလွင်ႈတုၵ်ႉလွင်ႈယၢပ်ႇ ၼႂ်းၸၢတ်ႈၼႆႉၼၼ်ႉၼႆ သင်ဝႃႈၸဝ်ႈၵဝ်ႇဝူၼ်ႉလႆႈသေ ၶႃႈၼေႃႈ ၶတ်းၸႂ်ပွႆႇၽႃႈဝၢင်း ယႃႇပေမီးဢၶတိ ယႃႇပေၸၢၼ်ႈ ယႃႇပေၸင်း ယႃႇပေၶႂ်ႈတွပ်ႇၸႃႉတွပ်ႇတႅၼ်းၶိုၼ်းသေ ၶတ်းၸႂ်ဝူၼ်ႉလီလၢတ်ႈလီ ႁဵတ်းလီသၢင်ႈတၢင်းလီ သၢင်ႈပႃႇရမီႇပၼ်ၸဝ်ႈၵဝ်ႇၼမ်ၼမ်ၼႆၸိုင် ၸၢတ်ႈၼႆႉၸဝ်ႈၵဝ်ႇတုၵ်ႉၶယၢပ်ႇၽိုတ်ႇယဝ်ႉၼႆ ၸၢတ်ႈၼႃႈၼၼ်ႉ ၸဝ်ႈၵဝ်ႇၸၢင်ႈတေႁူပ်ႉၺႃးလွင်ႈလီလႆႈၼႆၶႃႈဢေႃႈ။ တွၼ်ႈတႃႇၵူၼ်းတီႈဢၼ်ၵိူတ်ႇမႃးၸၢတ်ႈၼႆႉယဝ်ႉသေ သင်ဝႃႈ ႁပ်ႉႁူႉႁၼ်လွင်ႈၸိူဝ်းၼႆႉယဝ်ႉသေ သိုပ်ႇႁဵတ်းလွင်ႈတၢင်းလီၵႂႃႇၼႆၸိုင် ပွင်ႇဝႃႈၸၢတ်ႈၼႆႉၸဝ်ႈၵဝ်ႇၵေႃႈလႆႈလီ ၸၢတ်ႈၼႃႈၸဝ်ႈၵဝ်ႇၵေႃႈတေလီထႅင်ႈ လီယဝ်ႉတေလီထႅင်ႈ လူင်းၵႂႃႇတိၵ်းတိၵ်းၼၼ်ႉယဝ်ႉၼႆၶႃႈဢေႃႈ။ ၼႂ်းမိူင်းၵူၼ်းၼႆႉၶႃႈၼႃႇ မၢင်တီႈမၢင်တၢင်းၶႃႈၼေႃႈ ပၵ်းပိူင်မၢႆမီႈဝႃႈၸိူဝ်းၼႆႉ မၼ်းဢမ်ႇၽဵင်ႇပဵင်း တွၼ်ႈတႃႇၵူၼ်းၵူႈၵေႃႉဝႃႈၼႆသေတႃႉ ၵူၺ်းၵႃႈဝႃႈ လွင်ႈဝူတ်ႈဝဵၼ်းၵၢမ်ႇ ၵူတ်ႇႁႅင်ႇၵၢမ်ႇ ဢၼ်ဝႃႈၼႆႉ မၼ်းတိုၼ်းၽဵင်ႇပဵင်းယူႇယဝ်ႉၶႃႈ။ ႁဵတ်းၸိူင်ႉႁိုဝ်ၵေႃႈ မၼ်းတိုၼ်းတေလႆႈၸိူင်ႉၼၼ်ၵူၺ်း ၸိူင်ႉၼႆၶႃႈဢေႃႈ။ ပီႈၼွင်ႉၶႃႈ ၸွင်ႇႁၼ်မႅၼ်ႈၶႃႈ မၢင်ၵေႃႉၼႆႉ ၵိူတ်ႇမႃးၸၢတ်ႈၼႆႉၼႆ ပေႃးဝႃႈမီးသိၼ်ဝႆႉၼႂ်းၸႂ်ၶႃႈၼေႃႈ မိူၼ်ၸိူင်ႉၼင်ႇဝႃႈ သိၼ်ႁႃႈ ဢမ်ႇလၵ်ႉလၢႆၶူဝ်း ဢမ်ႇႁႅမ်တူဝ်ၸႂ်ပိူၼ်ႈ ဢမ်ႇလၵ်ႉလၢႆၶူဝ်းၶွင်ပိူၼ်ႈ ဢမ်ႇၵေႃႉလုၵ်ႈထုၵ်ႇမေးပိူၼ်ႈ ယဝ်ႉၵေႃႈ ဢမ်ႇလႅၼ်ပိူၼ်ႈ ဢမ်ႇၵိၼ်လဝ်ႈမဝ်းမိင်းသိင်းၵျေႃႇ လိုမ်းႁၢင်ႈလိုမ်းတူဝ် ပေႃးဝႃႈၼႆၸိုင်ၼႆ ၵူၼ်းၵေႃႉၼၼ်ႉၼႆႉၶႃႈၼေႃႈ မၼ်းၵေႃႈတေၸၢင်ႈပဵၼ်မိူၼ်ၸိူင်ႉၼင်ႇဝႃႈ ၵိူတ်ႇပဵၼ်ၵူၼ်းမႃး မီးၽင်ႁၢင်ႈၼႃႈတႃႁၢင်ႈလီႁၢင်ႈငၢမ်း မီးပၢႆးဝူၼ်ႉ မီးပၢႆးဝူၼ်ႉဢွၵ်းဢေႃ မီးပိင်ႇၺႃႇၵေႃႈလီ မီးၼႃႈႁေႃတေႃႇႁိူၼ်းၵေႃႈလီ ႁဵတ်းသင်ၵေႃႈတေႃႇ ၵေႃႇသင်ၵေႃႈမၢၼ်ႇ ၶူဝ်းငိုၼ်းၶမ်းတဵမ်ထူၼ်ႈလႄႈ ၸိူဝ်းၼႆႉ ႁဵတ်းၼႆၼႃႇၼေႃႈ။ ၵူၺ်းၵႃႈဝႃႈ တွၼ်ႈတႃႇမၢင်ၸိူဝ်း တီႈဢၼ်ဢမ်ႇမီးသိၼ်မီးထမ်းၼႆၵေႃႈ ၽိူဝ်ႇလိူဝ်ၵိူတ်ႇမႃး ၼႃႈတႃၵေႃႈဢမ်ႇႁၢင်ႈလီ ၵၢၼ်ငၢၼ်းၵေႃႈဢမ်ႇလီ တုၵ်ႉၶယၢပ်ႇၽိုတ်ႇၵိၼ်းၸႂ် ၵၢၼ်ၼႃႈႁိူၼ်းၵေႃႈသမ်ႉဢမ်ႇလီထႅင်ႈ ၼႃႈႁိူၼ်းတႅၵ်ႇယႅၵ်ႈတႅၵ်ႇယၢႆႈ ၽၢတ်ႇၽႄၵၼ်သဵင်ႈမူတ်းဝႃႈသင်ဝႃႈ ၸိူဝ်းၼႆႉ ႁဵတ်းၼႆၼႃႇၼေႃႈ။ ၵွပ်ႈၼၼ်လႄႈ ဝူတ်ႈဝဵၼ်းၵၢမ်ႇ လွင်ႈႁဵတ်းသၢင်ႈဢၼ်ဝႃႈၼႆႉ လမ်ႇလွင်ႈတႄႉတႄႉၼႆၶႃႈ။ သင်ဝႃႈၸဝ်ႈၵဝ်ႇၶႂ်ႈပဵၼ်ၵူၼ်းမီးမုၼ်ၵၢမ်ႇပႃႇရမီႇလီၼႆၸိုင် ၵေႃႈတႄႇၶတ်းၸႂ်ဝူၼ်ႉလီလၢတ်ႈလီႁဵတ်းလီၵႂႃႇတိၵ်းတိၵ်း ႁဵတ်းၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈယုမ်ႇယမ်ဝႃႈ တေပဵၼ်ၽွၼ်းလီတွၼ်ႈတႃႇပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသေႇႁဝ်းၶႃႈယူႇ။ သင်ၸိူဝ်ႉၼင်ႇဝႃႈ ႁၼ်ထိုင်ဝႃႈမီးၽွၼ်းလီၼႆၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇၼမ်ၼမ်သေၵမ်းၼႆၶႃႈၼေႃႈ။ ၵၢၼ်တီႈႁဝ်းၶႃႈၸွႆႈသိုပ်ႇပိုၼ်ၽႄႈ သျႄး ယိုၼ်ႈမႅင်ႇ တၢင်းႁူႉၸိူဝ်းၼႆႉ ပၼ်ဢူၺ်းၵေႃႉဢူၺ်းသေႇလႄႈ ၵူၼ်းဢၼ်တီႈႁဝ်းၶႃႈႁၵ်ႉ ၼႂ်းတူင်ႇဝူင်းႁဝ်းၼႆ ဢၼ်ၼႆႉၵေႃႈပဵၼ်လွင်ႈႁဵတ်းသၢင်ႈတၢင်းလီယူႇဢၼ်ၼိုင်ႈၼႆၶႃႈၼေႃႈ။ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။